မိူင်းထႆး လႆႈၼမ်ႉတွၼ်း တီႈႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်မၢၼ်ႈ တင်းၼမ်တင်းလၢႆ တေႃႇပီၼႆႉ လႆႈၼမ်ထိုင် 200,000 လၢၼ်ႉဝၢတ်ႇပၢႆ ငိုၼ်းထႆး ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 25 6 လိူၼ် ပီ 2026 မိူဝ်ႈပူၼ်ႉမႃး လၢႆလၢႆဝၼ်းၼႆႉ လႆႈႁၼ်သိုဝ်ႇၶၢဝ်ႇ PPTV HD ၶဝ်လႄႈ ၶွမ်ႇပၼီႇလၢႆလၢႆဢၼ် ႁၢႆးငၢၼ်းဝႃႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းမၢၼ်ႈ ဢၼ်မႃးႁဵတ်းၵိၼ် ႁႃၵိၼ်လဵင်ႉတွင်ႉ ယူႇတီႈၼႂ်းမိူင်းၸိုင်ႈထႆးၼႆႉ ဢမ်ႇၸႂ်ႈဝႃႈ ပဵၼ်လုၵ်ႈၵႃႉ သိုဝ်ႉၶၢႆ ဢိတ်းဢွၼ်ႇဢိတ်းဢီႈသေယဝ်ႉ သိုဝ်ႉၸႂ်ႉသိုဝ်ႉသွႆ မွၵ်ႈၵႃႈၼၼ်ႉၵူၺ်း။ ၶဝ်ပဵၼ်ႁႅင်းဢီးလူင် ဢၼ်သိုဝ်ႉၸႂ်ႉ တႃႇႁႂ်ႈပၢႆးမၢၵ်ႈမီး ၼႂ်းမိူင်းထႆး ၶိုၼ်ႈယႂ်ႇမႂ်ႇသုင် ဝႃႈၼႆ။ ယူႇတီႈသိုဝ်ႇၶၢဝ်ႇၶဝ် သိုပ်ႇႁၢႆးငၢၼ်းဝႆႉဝႃႈ ၵူၼ်းမိူင်းႁူမ်ႈတုမ်မၢၼ်ႈ ဢၼ်မႃးယူႇသၢင်ႈသဝ်း ၼႂ်းမိူင်းၸိုင်ႈထႆးၼႆႉ မီး 4,100,000 ပၢႆပၢႆလႄႈ သင်ဝႃႈတႅၵ်ႈၸွမ်း ၼပ်ႉၸွမ်းႁူဝ်ၼပ်ႉၵူၼ်းထႆးၸိုင် 6.5% ၵူၼ်းထႆးၼႆယဝ်ႉ။ ၸိူဝ်းၶဝ်မီးလၢႆးလႆႈၽတ်ႉၽဵင်ႇ တေႃႇၵေႃႉၼႆႉလႆႈ 6,915 ဝၢတ်ႇ တေႃႇလိူၼ်ၼႆလႄႈ သင်ဝႃႈၼပ်ႉၸႅၵ်ႇ လၢႆးၸႂ်ႉလၢႆးၸၢႆႇၶဝ်ၸိုင် မိူၼ်ၼင်ႇ ၼိုင်ႈ တႃႇ 35% ၼႆႉ သူင်ႇမိူဝ်းတီႈႁိူၼ်းတီႈယေး၊ သွင် တႃႇ 65% သမ်ႉ ၸႂ်ႉပၼ်ႇယူႇၼႂ်းမိူင်းၸိုင်ႈထႆး တင်ႈတႄႇဢဝ် မႄႈၵႃႉ ၵႃႉၶၢႆၽၵ်းယိူဝ်ႈၼၢင်းၶဵဝ် တေႃႇပေႃးထိုင် ၸဝ်ႈၶွင်ၶွမ်ႇပၼီႇ ၼႂ်းမိူင်းထႆးၼႆႉ ငိုၼ်းဢၼ်ႁႅင်းၵၢၼ်ယၢၼ်မိူင်း သိုဝ်ႉၸႂ်ႉသိုဝ်ႉသွႆၼႆႉ လႄႈ ပၼ်ႇယူႇၼႂ်းၶွမ်ႇပၼီႇမိူင်းထႆးၶဝ် ငိုၼ်းတႃႇ 65% ၼႆႉ ဢမ်ႇယၢၼ်ဢွၵ်ႇၵႂႃႇမိူင်းထႆး ဝႃႈၼႆ။ သၢမ် တႃႇ 17.4% သမ်ႉ သိုဝ်ႉၶိူင်ႈၵိၼ်ၶိူင်ႈယမ်ႉ တႃႇၸိူဝ်းၶဝ် ဝႃႈၼႆ။ သီႇ တႃႇ 13.8% သမ်ႉ ၵႃႈတီႈယူႇတၼ်းသဝ်းလႄႈ ၵႃႈၼမ်ႉၵႃႈၾႆး ဝႃႈၼႆ။ တႃႇ 4.6% သမ်ႉ ၵႃႈသိူဝ်ႈၽႃႈလႄႈ ၵႃႈၸႂ်ႉၵႃႈၸၢႆႇ တႃႇသုၼ်ႇတူဝ်ၸဝ်ႈၵဝ်ႇ ၸႃႉၵႂႃႇ ဝႃႈၼႆ။ ယူႇတီႈၼႂ်းသိုဝ်ႇၶၢဝ်ႇၼၼ်ႉ ၶဝ်ယင်းသိုပ်ႇႁၢႆးငၢၼ်းထႅင်ႈဝႃႈ ႁႅင်းၵၢၼ်ယၢၼ်မိူင်းမၢၼ်ႈၼႆႉ သိုဝ်ႉၸႂ်ႉသိုဝ်ႉသွႆ ၼႂ်းမိူင်းထႆးၼႆႉ 1 ပီလႂ် မိူင်းထႆးလႆႈငိုၼ်းတီႈႁႅင်းၵၢၼ်ယၢၼ်မိူင်း ၼႂ်းမိူင်းမၢၼ်ႈမိူင်းလဵဝ်ၵူၺ်း မီးလၢႆးလႆႈၼမ်ထိုင် 200,000 လၢၼ်ႉဝၢတ်ႇပၢႆ ငိုၼ်းထႆးၼႆယဝ်ႉ။ ယူႇတီႈၼႂ်းသိုဝ်ႇၶၢဝ်ႇၶဝ် ယင်းသိုပ်ႇႁၢႆးငၢၼ်းထႅင်ႈဝႃႈ မိူဝ်းၼႃႈၶႃႈၶၢဝ်းပၢႆၼႆႉ ႁႅင်းၵၢၼ်ယၢၼ်မိူင်းမၢၼ်ႈၼႆႉ ဢမ်ႇၸႂ်ႈဝႃႈပဵၼ်ၸုမ်းလဵၵ်ႉလဵၵ်ႉဢွၼ်ႇၵူၺ်း ပဵၼ်ႁႅင်းဢီးလူင် တႃႇၵမ်ႉယၼ်ပၢႆးမၢၵ်ႈမီး ႁႂ်ႈမိူင်းထႆးပေႃးၶိုပ်ႈၼႃႈၵႂႃႇထႅင်ႈ ၶၢဝ်းယၢဝ်းၶၢဝ်းၵႆၼႆယဝ်ႉ။ ၶေႃႈမၢႆတွင်းလႄႈ တၢင်းႁၼ်ထိုင်ၶႃႈႁဝ်း ႁဝ်းၶႃႈမႃးတူၺ်းတီႈၼႆႈၸိုင် ႁႅင်းလူင်မိူင်းႁဝ်းၶႃႈၼၼ်ႉ မႃးပဵၼ်ဢဵၼ်ႁႅင်းလူင်မိူင်းပိူၼ်ႈၼႆႉ လီသေလၢႆတႄႉတႄႉ။ ယွၼ်ႉၶုၼ်မိူင်းႁဝ်း ဢမ်ႇမေႃႁၵ်ႉၵူၼ်းမိူင်းလႄႈ ၸင်ႇလႆႈပဵၼ်ၼႆၶႃႈယဝ်ႉ။ ဝၢၼ်ႈမိူင်းၼိုင်ႈလုၵ်ႈၼႆႉ တၢင်းတႃႇပူၵ်းပွင်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်မၢၵ်ႈမီးၼၼ်ႉ ယူႇတီႈၵူၼ်းၼုမ်ႇ တီႈၵူၼ်းၼုမ်ႇႁဝ်းၶႃႈမူတ်းမူတ်းၶႃႈယဝ်ႉ။ သင်ဝႃႈၵူၼ်းၼုမ်ႇႁဝ်း ဢွၵ်ႇယၢၼ်ပၢႆႈ ယၢၼ်ဝၢၼ်ႈယၢၼ်မိူင်းၵႂႃႇတိၵ်းတိၵ်းၸိုင် ဝၢၼ်ႈမိူင်းၼၼ်ႉ ယႃႇဝႃႈတေၵႂႃႇတၢင်းၼႃႈ ႁူႉၵႃႈတိုၼ်းတေထွႆလင်တိၵ်းတိၵ်း ဢမ်ႇႁၢင်ႉၶႃႈယဝ်ႉ။ လွင်ႈဢၼႃႇၵၢတ်ႈ မိူဝ်းၼႃႈမိူဝ်းႁဝ်းၶႃႈၼႆႉ ယိင်ႈဝူၼ်ႉၵေႃႈ ယိင်ႈထိုင်ၸႂ်ဢိုၵ်းၼိုၵ်း ၶေႃးၶူမ်တႄႉတႄႉၶႃႈ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈၶွင်ႇၶၢဝ်ႇ PPTV HD ၶဝ်ႁၢႆးငၢၼ်းၼႄဝႆႉ ၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ ႁၼ်ၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈ။ ၵမ်းလိုၼ်းသုတ်း ယွၼ်းသူးပၼ် ဢမ်ႇဝႃႈၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ်တင်းသဵင်ႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမၢၵ်ႈမီး လီပဵၼ်ၵႂႃႇ ႁင်းၽႂ်မၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။